ၵူၼ်းႁဝ်းၶဝ်ၼႆႉ မီးလွင်ႈတၢင်းယုမ်ႇယမ် ၵိူဝ်းလီ ပိုင်ႈဢိင် ၼင်ႇတၢင်းယုမ်ႇၽႂ် တၢင်းယုမ်ႇမၼ်း လႄႈ ၼင်ႇၾိင်ႈထုင်း ပေႃႈမႄႈ ပီႈၼွင်ႉ ငိူၼ်ႈၶိူဝ်း ၽႂ်ၽႂ်မၼ်းမၼ်း သိုပ်ႇမႃး ပၢၼ်သိုပ်ႇပၢၼ်။ ၵေႃႉၼိုင်ႈလႄႈၵေႃႉၼိုင်ႈ၊ ၶိူဝ်းၼိုင်ႈလႄႈၶိူဝ်းၼိုင်ႈ၊ မိူင်းၼိုင်ႈလႄႈမိူင်းၼိုင်ႈ တၢင်းယုမ်ႇယမ် ၵေႃႈ ၵျၢၵ်ႇၵၼ်မီးဝႆႉယူႇ။ ၵူၺ်းၵႃႈ တၢင်းယုမ်ႇယမ် ဢမ်ႇမိူၼ်ၵၼ်သေတႃႉၵေႃႈ ဢမ်ႇမီးတီႈပွင်ႇဝႃႈ တေလႆႈၸင်းၵၼ် တေလႆႈၽိတ်းၵၼ် တေလႆႈႁၢင်ႇၵၼ်။ မၼ်းမီးတီႈပွင်ႇဝႃႈ ၵူၼ်းႁဝ်းၶဝ်ၼႆႉ ၼင်ႇတၢင်းယုမ်ႇၽႂ်ၽႂ်မၼ်းမၼ်းမီးဝႆႉၼၼ်ႉ ယုမ်ႇဝႆႉၼႆႉ ၶိုၼ်းႁဵတ်းဢူၺ်းၵေႃႉၵၼ်လႆႈ ယူႇၸွမ်းၵၼ်လႆႈ ယူႇၸမ်ၵၼ်လႆႈ ႁဵတ်းဢူၺ်းၵေႃႉၵၼ်လႆႈယူႇ။ မၼ်းမီးတီႈပွင်ႇၸိူင်ႉၼင်ႇၼႆ။ ၵွပ်ႈၼႆ ၵူႈၽႃႇသႃႇၼႂ်းမိူင်းၵူၼ်းတင်းသဵင်ႈ ႁႂ်ႈမေႃမီးၸႂ် ပိုတ်ႇၵႂၢင်ႈၵူင်တေႃႇၵၼ်သေ ယူႇသဝ်းၸွမ်းၵၼ်လႆႈ တိတ်းတေႃႇႁဵတ်းဢူၺ်းၵေႃႉပီႈၼွင်ႉၵၼ်လႆႈ ၽႃႇသႃႇၼိုင်ႈလႄႈၽႃႇသႃႇၼိုင်ႈ ႁႂ်ႈမေႃႁၵ်ႉႁွမ်ၵၼ်သေၵမ်း။ ဢၼ်ႁဝ်းၶႃႈလႆႈႁၼ်ယူႇၼႆႉတႄႉ ပဵၼ်ၵျွင်းၽြႃး ၶရိတ်ႉယၢၼ်ႇၽႃႇသႃႇ လႄႈတင်း ၵျွင်းၽြႃး ပုတ်ႉထၽႃႇသႃႇ တီႈမၢၼ်ႈပုင်ႇ တူင်ႇဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇၶႃႈဢေႃႈ။ လီဢဝ်ၵုင်ႇမုၼ်ၼမ်ႉၸႂ် လီဢဝ်ၵုင်ႇမုၼ် တၢင်းမေႃ ႁၵ်ႉႁွမ်ၵၼ် တႄႉတႄႉၶႃႈဢေႃႈ။ ႁဝ်းၶႃႈတေလႆႈဢဝ်တွၼ်ႈသွၼ် ယိူင်ႈၼမ်ႉၸႂ် ပီႈၼွင်ႉ မၢၼ်ႈပုင်ႇႁဝ်းၶဝ် ၽႃႇသႃႇၼိုင်ႈလႄႈၽႃႇသႃႇၼိုင်ႈ ႁႂ်ႈမေႃႁၵ်ႉႁွမ်ၵၼ်သေၵမ်း။ မႂ်ႇသုင်ၶႃႈ။